မႂ်ႇသုင်ၵူႈၵေႃႉၶႃႈ။ ဢၼ်ၼႆႉတေပဵၼ်ပွႆး ပိူၼ်ႈဝႃႈ မီးၸူဝ်ႈမီးလၢပ်ႈၼႆ ၽၢႆႇထႆးၶဝ် ပိူၼ်ႈဝႃႈ သုပ်ႇသတႃးၼႆဝႃႈၼႆ။ ပိူၼ်ႈဢဝ်မႆႉယႂ်ႇယႂ်ႇမႃးတင်ႈဝႆႉ 2-3 ပီ ပိူၼ်ႈၸင်ႇႁဵတ်းၼိုင်ႈပွၵ်ႈၼေႃႈ။ ၼႆႉပိူၼ်ႈတေႁဵတ်းၼႆႉ ၵူၼ်းၵေႃႈတေမႃးၼမ်ၼႃႇ ပိူၼ်ႈတေႁဵတ်းၶႅမ်ႉၼႃႇၼႆႉ။ မိူဝ်ႈၽုၵ်ႈ ဝၼ်းမိူဝ်ႈၽုၵ်ႈၵေႃႈတေဢဝ်ၼႆႉ ႁဝ်းမႃးၵႂႃႇတူၺ်းၸွမ်းၵၼ် ပေႃးဝၼ်းမိူဝ်ႈၽုၵ်ႈမႃး တေဝၼ်းႁိုဝ်ၼႆႉ။ ၼႆႉလႄႈပဵၼ်ပွႆးသုပ်ႇသတႃး တီႈဝတ်ႉၵမ်ပႅင်မႂ်ႇ ပႃႇၽႆၼႆဝႃႈၼႃႇ ပိူၼ်ႈႁဵတ်းၶႅမ်ႉၼႃႇ။ ၵမ်ႈၽွင်ႈၵေႃႈ မႃးလီယူႇၼေႃႈ။ ၵူၼ်းၵေႃႈတေၵိုၼ်း ပိူၼ်ႈဢဝ်ၵႃးလူင်မႃးၸၼ်ဝႆႉမႆႉၼၼ်ႉၼႃႇ တူၺ်းၵႆ ဢမ်ႇပေႃးႁၼ်မႃး မႆႉယႂ်ႇၼႃႇ တီႈတႄႉမႆႉၼၼ်ႉယႂ်ႇၼႃႇ။ ၼႆႉ ပေႃးမိူဝ်ႈၽုၵ်ႈမႃး တေဝၼ်းႁဝ်းတူၺ်းၸွမ်းၼႆႉ လႆႈထိုင်မႃးဝၼ်းပွႆးဢႃႈၼေႃႈ။ ၼႆႉ ပိူၼ်ႈတေမႃး မႄႈလူင်ၶဝ်ၵေႃႈမႃး ၼႆႉ ၵူၼ်းၶဝ်ၵေႃႈၸႃႉမႃး ၼႆႉ ပဵၼ်ၸဝ်ႈသၢင်ႇၶဝ် ပႃးသီလိူင်ၼႃႇ ပဵၼ်ၸဝ်ႈသုရတ်ႉ ၼႆဝႃႈၼႃႇ ၸဝ်ႈသုရတ်ႉ မိူဝ်ႈၼႆႉၵေႃႈမႃးဝတ်ႉ ၼႆဝႃႈၼႃႇ။ ၼႆႉ မႃးတူၺ်းၵေႃႈၸွမ်းၵၼ် ၶဝ်လႆႈတႅမ်ႈဝႆႉဝႃႈ ပဵၼ်သူဢၼ်ႁပ်ႉလႆႈၶႅပ်းၶမ်း ပဵၼ်ၵူၼ်းၽူႈယႂ်ႇၼႂ်းဝၢၼ်ႈ ၼၼ်ႉပဵၼ်မႄႈလူင်ၸရိူမ်းၶျႆး ၽူဝ်းထႃး ၼႆဝႃႈ။ လႆႈသူဢၼ်ပဵၼ်သီၶႅပ်းၶမ်းမႃး ၼႆႉ ပိူၼ်ႈမႃးႁဵတ်းပွႆးယုၵ်ႉယွင်ႈ ဢၼ်ပူၼ်ႉၵေႃႈလႆႈသူမိူၼ်ၵၼ် ၼႆႉ လႆႈပဵၼ်ၶဝ် ဢၼ်ၼၼ်ႉ ၵုမ်ႇဢွမ်သၢပ်ႇ ၼႆဝႃႈ လႆႈၵေႃႈလႆႈသူ ယွၼ်ႉဝႃႈသူဢၼ်ၼႆႉ ၼႆႉ ပိူၼ်ႈမႃးႁဵတ်းပွႆး ဝႃႈပွႆးယုၵ်ႉယွင်ႈၵုင်ႇ ဝႃႈၵေႃႈပွႆးယုၵ်ႉယွင်ႈသူ ၼႆဝႃႈၼႆႉ ဢဝ်ၵုင်ႇဢဝ်မုၼ် တႃႇတေပဵၼ်တီႈမၢႆတွင်းလီလီ ယွၼ်ႉဝႃႈမႃးသုပ်ႇပသတႃး ယဝ်ႉၵေႃႈ မိူင်းတႆးႁဝ်းတႄႉ တေဝႃႈဝၼ်းပလိၵ်ႈၼႆႉ ႁႂ်ႈပေႃးၵျူဝ်ႇလီၵျူဝ်ႇငၢမ်းၼႆႉ ႁႂ်ႈပေႃးပဵၼ်ၵုသူဝ်ႇဢၼ်ယိုၼ်းယႂ်ႇၼႆႉ ပိူၼ်ႈတေမႃးႁဵတ်းၼႆႉ ယဝ်ႉၵေႃႈပိူၼ်ႈတေပၢင်းသင်ႇၶႃႇၵဝ်ႈၸဝ်ႈသေ မႃးလူႇငိုၼ်း ယဝ်ႉၵေႃႈတင်းၶဝ်ႈသၢၼ်ၼႆႉ ၼႆႉ ပိူၼ်ႈတေမႃးၼင်ႈႁႂ်ႈၼႆႉ ၵိုၼ်းၼႃႇၼႆႉ ပဵၼ်ၵူၼ်းယႂ်ႇၵမ်ႈၼမ် တီႈၶဝ်ႈမႃးၼႂ်းပွႆးၼႆႉၼႆႉ ဢၼ်ၼၼ်ႉၼေႃႈ ပိူၼ်ႈလႆႈမႃးၶႅပ်းၶမ်းၼေႃႈ ပဵၼ်ၶမ်းဢၼ်တႄႉၼေႃႈ ၸႂ်ႈၶမ်းဢၼ်ပွမ် ၶမ်းတႄႉၼႆႉ ပိူၼ်ႈၵေႃႈမႃးသေ မိူဝ်ႈၼႆႉ ပိူၼ်ႈမႃးယုၵ်ႉယွင်ႈၵုင်ႇမုၼ် ဢဝ်ၵုင်ႇမုၼ်ၼႆႉ ပိူၼ်ႈမႃးႁဵတ်းပွႆးယႂ်ႇပွႆးလူင်ၼေႃႈ ပိူၼ်ႈၵေႃႈတေပၢင်းသင်ႇၶႃႇၵဝ်ႈၸဝ်ႈ မႃးႁေႃးသူတ်ႇပၼ် ပလိၵ်ႈၵေႃႈ ဝၼ်းပလိၵ်ႈဝႃႈၼႆႉ ႁႂ်ႈပေႃးမီးမင်ႇၵလႃႇလီ မင်ႇၵလႃႇမျၢတ်ႈၼႆႉ ၸိူဝ်းပဵၼ်တၵႃႇၶဝ် ပိူၼ်ႈတေဢဝ်သၢႆသိၼ်ၼႃႇ သၢႆဝၼ်းပလိၵ်ႈမႃးတၢင်ႇႁူဝ်ၼႆႉ ပိူၼ်ႈလႆႈမီးၵႃႈၼႆႉၵူၺ်း ၸင်ႇၵွႆႈထူပ်းၵၼ်ဝီႇတီႇဢူဝ်ႇမႂ်ႇႁူဝ်ၼႃႈ။